ပဵၼ်သင်လႄႈ လႆႈၵိူတ်ႇမႃးပဵၼ်ပေႃႈမႄႈလုၵ်ႈၵၼ် ဢမ်ႇၸႂ်ႈလွင်ႈၵိုင်းၵၢင်း ႁိုဝ်ပဵၼ်လွင်ႈဢမ်ႇသၢင်ႇထုၵ်ႇၵူၺ်း ပဵၼ်ယွၼ်ႉၽွၼ်းၵၢမ်ႇဢၼ်ယၢမ်ႈႁဵတ်းႁူမ်ႈၵၼ်မႃး။ ၵၢမ်ႇၼႆႉ မၢင်ပွၵ်ႈပဵၼ်ၵၢမ်ႇၵဝ်ႇ မၢင်ပွၵ်ႈပဵၼ်ၼီႈ လႄႈ မၢင်ပွၵ်ႈပဵၼ်ႁႅင်းၸုင်ၸၼ်ႁႂ်ႈမႃးထူပ်းၵၼ် လႄႈ ႁဵၼ်းႁူႉၽွၼ်းၵၢမ်ႇ ပဵၼ်ၶေႃႈမၵ်းမၼ်ႈပၼ်လွင်ႈဢၼ်ႁဝ်းယၢမ်ႈလႆႈႁဵတ်းမႃး။ ဢမ်ႇဝႃႈတေႁဵတ်းလွင်ႈလီႁိုဝ်လွင်ႈႁၢႆႉ မၼ်းၵေႃႈတေဢမ်ႇႁၢႆၵႂႃႇလႂ်။ မၼ်းတေၸပ်းတူဝ်ႁဝ်းမႃးပၼ်ၽွၼ်းၼႂ်းၸၢတ်ႈၼႆႉလႄႈၸၢတ်ႈၼႃႈ။ ပေႃးၼၼ် လွင်ႈၵွင်ႈၵၢႆႇၼႂ်းၼႃႈႁိူၼ်းၵေႃႈမိူၼ်ၵၼ်။ ဢမ်ႇၸႂ်ႈဝႃႈႁဝ်းတေလႆႈထုၵ်ႇသူင်ႇမႃးၵိူတ်ႇ ၵူၺ်းႁဝ်းမႃးလူၺ်ႈၽွၼ်းၵၢမ်ႇၶွင်တူဝ်ၵဝ်ႇ ၽႂ်မၼ်း ဢၼ်ယၢမ်ႈပဵၼ်ပေႃႈ ယၢမ်ႈပဵၼ်မႄႈ ပဵၼ်လုၵ်ႈလၢင်းႁိုဝ်ၽူႈၶဵမ် ၵွင်ႈၵၢႆႇၵၼ် ဝၼ်းလင်ၵေႃႈတေၸၢင်ႈမႃးၵိူတ်ႇမႂ်ႇလႄႈ ၸၢင်ႈတေလႆႈပဵၼ်ပေႃႈမႄႈလုၵ်ႈၵၼ်ထႅင်ႈပွၵ်ႈၼိုင်ႈ ပုၼ်ႈတႃႇတေသႂ်ႈတႅၼ်းၼီႈၵၢမ်ႇၵဝ်ႇ ႁိုဝ်ပုၼ်ႈတႃႇတေသၢင်ႈၽွၼ်းၵုသူဝ်ႇမႂ်ႇထႅင်ႈ။ လွင်ႈၵပ်းၵၢႆႇမိူဝ်ႈၸၢတ်ႈၵွၼ်ႇ ၽြႃးပဵၼ်ၸဝ်ႈယၢမ်ႈႁေႃးဢဝ်ဝႆႉဝႃႈ သတ်းတင်းလၢႆမီးၵၢမ်ႇပဵၼ်ၶွင်တူဝ်ၵဝ်ႇ။ မိူဝ်ႈလႂ်ၵၢမ်ႇမၢင်လွင်ႈမိူၼ်ၵၼ်ၵေႃႈ တေၸုင်ၸၼ်ႁႂ်ႈမႃးၵိူတ်ႇႁူမ်ႈၵၼ်။ ပေႃးမီးၵုသူဝ်ႇႁူမ်ႈၵၼ် မိူၼ်ၼင်ႇယၢမ်ႈပဵၼ်ၵူႈၸၢတ်ႈပၢၼ် ယၢမ်ႈၸွႆႈထႅမ်ၵၼ်ၵေႃႈ တေၸုင်ၸၼ်ႁႂ်ႈမႃးၵိူတ်ႇပဵၼ် ၼႃႈႁေႃတေႃႇႁိူၼ်းဢၼ်မီးလွင်ႈဢုၼ်ႇၸႂ်။ ပေႃးမီးၼီႈတေႃႇၵၼ် မိူၼ်ၼင်ႇယၢမ်ႈႁဵတ်းႁၢႆႉ ယၢမ်ႈၽိတ်းၽႅၵ်ႇ ယၢမ်ႈႁိမ်လွင်ႈဢၼ်ႁၵ်ႉၵေႃႈ တေၸၢင်ႈလႆႈမႃးၵိူတ်ႇပဵၼ်ပေႃႈမႄႈလုၵ်ႈဢၼ်ၽိတ်းမေႃးၵၼ် ဢမ်ႇပွင်ႇၸႂ်ၵၼ်။ မၢင်ပွၵ်ႈလွင်ႈၵပ်းၵၢႆႇၵၼ်ၼၼ်ႉ မၼ်းလိုၵ်ႉႁိုင်ထိုင်လၢႆၸၢတ်ႈၵေႃႈ တတ်းပႆႇၶၢတ်ႇ ၸွင်ႇလႆႈၶိုၼ်းမႃးၵိူတ်ႇႁူမ်ႈၵၼ်ထႅင်ႈပွၵ်ႈၼိုင်ႈယဝ်ႉပွၵ်ႈၼိုင်ႈ။ ပေႃးၼၼ် လွင်ႈဢၼ်ႁဝ်းလႆႈၵိူတ်ႇမႃး ၼႂ်းၼႃႈႁေႃတေႃႇႁိူၼ်းဢၼ်လဵဝ်ၵၼ် ဢမ်ႇၸႂ်ႈလွင်ႈဢမ်ႇသၢင်ႇထုၵ်ႇၵူၺ်း ပဵၼ်ၽွၼ်းၵၢမ်ႇဢၼ်ယၢမ်ႈႁဵတ်း ႁဝ်းလႄႈၵူၼ်းၼႂ်းၼႃႈႁိူၼ်း ဢၼ်ယၢမ်ႈႁဵတ်းႁူမ်ႈၵၼ်မႃး။ မၢင်ၼႃႈႁိူၼ်းတေလႆႈႁဵၼ်းႁူႉ မၢင်ၼႃႈႁိူၼ်းတေပဵၼ်ၼီႈၵၢမ်ႇ ဢၼ်တေလႆႈသႂ်ႈတႅၼ်း မၢင်ၼႃႈႁိူၼ်းတေပဵၼ်ၽွၼ်းၵုသူဝ်ႇ ဢၼ်ယၢမ်ႈႁဵတ်းႁူမ်ႈၵၼ်သၢင်ႈ။ မိူဝ်ႈႁဝ်းႁူႉယဝ်ႉဝႃႈ ၵၢၼ်ပဵၼ်ပေႃႈမႄႈလုၵ်ႈၵၼ် ဢမ်ႇၸႂ်ႈလွင်ႈဢမ်ႇသၢင်ႇထုၵ်ႇ ၵူၺ်းမႃးၸွမ်းၽွၼ်းၵၢမ်ႇဢၼ်ယၢမ်ႈႁဵတ်းႁူမ်ႈၵၼ်။ ၵမ်းၼႆႉမႃးတူၺ်းၸွမ်းၵၼ် လွင်ႈၵွင်ႈၵၢႆႇပေႃႈမႄႈလုၵ်ႈၼၼ်ႉ မီးလၢႆလွင်ႈဝႆႉ တေပိူင်ႈၵၼ်ၵႂႃႇၸွမ်းၽွၼ်းၵၢမ်ႇဢၼ်ယၢမ်ႈႁဵတ်း မၵ်းမၼ်ႈဝႆႉ။ ၼႂ်းပုတ်ႉထသႃႇသၼႃႇ လႆႈပွင်ႇလႅင်းဝႆႉဝႃႈ ပေႃႈမႄႈလုၵ်ႈ တေၸၢင်ႈမႃးၶႂၢႆႈၵၼ်လႆႈထႅင်ႈ မီးယူႇသီႇၶေႃႈ။ ၼိုင်ႈ မႃးယွၼ်ႉၸၢမ်းၵၢမ်ႇ၊ သွင် မႃးယွၼ်ႉၸႂ်ႉၼီႈၵဝ်ႇ၊ သၢမ် မႃးယွၼ်ႉတႃႇသၢင်ႈၵုသူဝ်ႇမႂ်ႇ၊ သီႇ မႃးယွၼ်ႉတႃႇၸွႆႈထႅမ်ၵၼ် ႁႂ်ႈၵႂႃႇထူပ်းလွင်ႈလီ။ ၼိုင်ႈ မႃးယွၼ်ႉၸၢမ်းၵၢမ်ႇ။ မၢင်ၼႃႈႁိူၼ်း တေမီးလုၵ်ႈဝႃႈယၢပ်ႇ ဢမ်ႇထွမ်ႇသူပ်းဢဝ်ၵႂၢမ်း ႁိုဝ်ပေႃႈမႄႈဢၼ်မီးပၵ်းပိူင်မၼ်ႈၵႅၼ်ႇၼႃႇဢႃးလႃး လွင်ႈၸိူဝ်းၼႆႉ ဢမ်ႇၸႂ်ႈလွင်ႈဢမ်ႇသၢင်ႇထုၵ်ႇ ပဵၼ်ၵၢၼ်ၸၢမ်းၸႂ်ဝႃႈ ပေႃႈမႄႈတေယဵၼ်ၸႂ်မီးမႅတ်ႉတႃႇ လႄႈႁဵၼ်းႁူႉတႃႇတေပွႆႇဝၢင်းၶႂၢင်းလႆႈႁိုဝ်ဢမ်ႇ လႄႈလုၵ်ႈလၢင်းလႆႈႁပ်ႉၵၢၼ်ၸၢမ်းဝႃႈ ၸွင်ႇတေယဵၼ်ၵၼ်ၶဝ်ႈၸႂ် လႄႈႁဵၼ်းႁူႉတႃႇတေပဵၼ်လုၵ်ႈႁူႉၵုမ်ႇမုၼ် ပိူင်တႅၵ်ႈ။ မၢင်ၼႃႈႁိူၼ်းမီးလုၵ်ႈၵိူတ်ႇမႃး ဢႅင်ႇၵႃႇဢမ်ႇတဵမ်ထူၼ်ႈ ႁိုဝ်မီးတၢင်းပဵၼ်ၸဵမ်မိူဝ်ႈၵေႃႉလဵၵ်ႉ လွင်ႈၸိူဝ်းၼႆႉပဵၼ်လွင်ႈၸၢမ်း ႁႂ်ႈပေႃႈမႄႈလႆႈႁဵၼ်းႁူႉလွင်ႈၸုၼ်ႉပုၼ်ႈသုၼ်ႇတူဝ် လႄႈမီးမႅတ်ႉတႃႇ လႄႈႁဵတ်းႁႂ်ႈလုၵ်ႈႁဵၼ်းႁူႉလွင်ႈဢၼ်ယွမ်းႁပ်ႉလႆႈၼႂ်းၸၢတ်ႈပၢၼ် ၸွမ်းၽွၼ်းၵၢမ်ႇၶွင်တူဝ်ၵဝ်ႇ။ သွင် မႃးယွၼ်ႉသၢႆႈၼီႈၵၢမ်ႇ။ လၢႆပွၵ်ႈ လွင်ႈၵွင်ႈၵၢႆႇၼႂ်းၼႃႈႁိူၼ်း ဢၼ်ၽိတ်းမေႃးဢမ်ႇပွင်ႇၸႂ်ၵၼ် ပေႃႈမႄႈမၢင်ၵေႃႉပွႆႇပႅတ်ႈလုၵ်ႈလၢင်း လုၵ်ႈလၢင်းမၢင်ၵေႃႉၸၢၼ်ႈၸင်းပေႃႈမႄႈ တင်းမူတ်းၼႆႉ ပဵၼ်ယွၼ်ႉမိူဝ်ႈၸၢတ်ႈၵွၼ်ႇ ဝၼ်းလင်တေယၢမ်ႈႁဵတ်းႁၢႆႉၵၼ် ႁိုဝ်ႁိမ်ၵူၼ်းႁၵ်ႉၵၼ် ၸၢတ်ႈၼႆႉၸွင်ႇလႆႈမႃးထူပ်းၵၼ်ၼႂ်းၽၢင်ႁၢင်ႈပေႃႈမႄႈလုၵ်ႈ တႃႇသၢႆႈၼီႈၵဝ်ႇ။ သၢမ် မႃးပုၼ်ႈတႃႇႁဵတ်းၵုသူဝ်ႇမႂ်ႇ။ မၢင်ၼႃႈႁိူၼ်းၵိူတ်ႇမႃးၸွမ်းတၢင်းႁၵ်ႉ လွင်ႈဢုၼ်ႇၸႂ် လႄႈလွင်ႈၽွမ်ႉၵူႈၽၢႆႇၽၢႆႇ။ လုၵ်ႈၵိူတ်ႇမႃးပဵၼ်ၵူၼ်းလီ ပဵၼ်လုၵ်ႈႁူႉၵုင်ႇမုၼ်ပေႃႈမႄႈ လဵင်ႉလူလူၺ်ႈလွင်ႈမႅတ်ႉတႃႇ ၼႆႉပဵၼ်ၵၢၼ်မႃးထူပ်းၵၼ် ပုၼ်ႈတႃႇတေသိုပ်ႇသၢင်ႈၵုသူဝ်ႇ ဢၼ်ယၢမ်ႈႁဵတ်းႁူမ်ႈၵၼ် မိူဝ်ႈၸၢတ်ႈၵွၼ်ႇ။ ၸၢတ်ႈၼႆႉ ၸွင်ႇလႆႈၵမ်ႉၸွႆႈ ႁႅင်းၵုသူဝ်ႇၸွမ်းၵၼ်ထႅင်ႈ။ ပိူင်တႅၵ်ႈ မီးလၢႆႁိူၼ်း ဢၼ်လုၵ်ႈၸွႆႈႁႂ်ႈပေႃႈမႄႈ ၵႂႃႇၵျွင်းႁဵတ်းၵုသူဝ်ႇ ၵျၢင်ႉၵမ်တြႃး။ ပေႃႈမႄႈပၼ်ႁႅင်းလုၵ်ႈ ၼႂ်းလွင်ႈၵၢၼ်ႁဵတ်းၵုသူဝ်ႇ ၼႆႉပဵၼ်ၵၢၼ်သၢင်ႈၵုသူဝ်ႇမႂ်ႇႁူမ်ႈၵၼ် ပုၼ်ႈတႃႇတေပဵၼ်ႁႅင်းၵုသူဝ်ႇ သူင်ႇၵႂႃႇၸၢတ်ႈၼႃႈ။ သီႇ မႃးယွၼ်ႉတႃႇၸွႆႈထႅမ်ႁႂ်ႈထူပ်းလွင်ႈလီ မၢင်ၼႃႈႁိူၼ်းဢမ်ႇလႆႈတဵမ်ထူၼ်ႈ ၵူၺ်းမီးလွင်ႈဢီးၸုင်ၸၼ် ႁႂ်ႈၶၢမ်ႈၵႂႃႇၸူးသဵၼ်ႈတၢင်းပူၼ်ႉလွတ်ႈ မိူၼ်ၼင်ႇလုၵ်ႈဢၼ်ၵေႃႉယႂ်ႇမႃး ၼႂ်းၼႃႈႁိူၼ်းဢၼ်ၵွတ်ႇၽၢၼ် ၵူၺ်းႁၼ်လွင်ႈယၢပ်ႇၽိုတ်ႇၶွင်ပေႃႈမႄႈ ၸွင်ႇၶဝ်ႈၸႂ်လွင်ႈၵၢၼ်ႁဵၼ်းလႄႈႁဵတ်းၵၢၼ်ၼၵ်း ယဝ်ႉပဵၼ်ၵူၼ်းလီ ႁိုဝ်ပေႃႈမႄႈဢၼ်ႁၼ်လုၵ်ႈလၢင်းမီးၸႂ်သတ်ႉထႃႇ ၸွင်ႇဝၢႆႇမႃးႁဵၼ်းႁူႉထမ်ႇမၸွမ်းလုၵ်ႈလၢင်း။ လွင်ႈၵွင်ႈၵၢႆႇၼႆႉ ထိုင်တေဢမ်ႇငၢႆႈ မၼ်းၵေႃႈပဵၼ်ႁႅင်းသူင်ႇပၼ်ၵၼ် ၶဝ်ႈႁႃလွင်ႈလီ။ မိူဝ်ႈႁဝ်းတူၺ်းလိုၵ်ႉၶဝ်ႈၵႂႃႇ တေႁၼ်ဝႃႈ ၵၢၼ်ၵိူတ်ႇမႃးပဵၼ်ပေႃႈမႄႈလုၵ်ႈၵၼ်ၼၼ်ႉ မီးလွင်ႈတၢင်းလၢႆလွင်ႈ ၶိုၼ်ႈယူႇတီႈၽွၼ်းၵၢမ်ႇဢၼ်ယၢမ်ႈႁဵတ်းႁူမ်ႈၵၼ်မႃး ဢမ်ႇဝႃႈတေပဵၼ် မႃးပုၼ်ႈတႃႇတေၸၢမ်း မႃးပုၼ်ႈတႃႇတေသၢႆႈၼီႈ မႃးပုၼ်ႈတႃႇတေသၢင်ႈၵုသူဝ်ႇ ႁိုဝ်မႃးတႃႇၸွႆႈထႅမ်ၵၼ် တင်းမူတ်းၼႆႉ ဢမ်ႇမီးၽႂ်ၽိတ်း ဢမ်ႇမီးၽႂ်ထုၵ်ႇ ၼင်ႇၵဝ်ႇၵူၺ်း။ မၼ်းၵေႃႈဢမ်ႇၸႂ်ႈလွင်ႈဢၼ်ဢမ်ႇသၢင်ႇထုၵ်ႇၵူၺ်း ပဵၼ်ၽွၼ်းၵၢမ်ႇဝၢင်းဝႆႉပၼ် ႁႂ်ႈႁဝ်းလႆႈႁဵၼ်းႁူႉလႄႈၶၢမ်ႈပူၼ်ႉၵႂႃႇၸွမ်းၵၼ် လႄႈၵၢၼ်တီႈႁဝ်းၶဝ်ႈၸႂ်လွင်ႈၵွင်ႈၵၢႆႇ ပေႃႈမႄႈလုၵ်ႈလႆႈၸႅင်ႈလႅင်းၼၼ်ႉ ၽြႃးပဵၼ်ၸဝ်ႈလႆႈႁေႃးဝႃႈ ပေႃႈမႄႈတေလႆႈၶဝ်ႈၸႂ်မႂ်ႇဝႃႈ လုၵ်ႈဢမ်ႇၸႂ်ႈၶူဝ်းၶွင် ဢုၵ်ႉၸႃႇငိုၼ်းၶမ်းၶွင်ႁဝ်း။ ၽြႃးပဵၼ်ၸဝ်ႈႁေႃးဝႃႈ လုၵ်ႈၽူဝ်ၼၢင်းမေး ဢမ်ႇၸႂ်ႈၶူဝ်းၶွင်ၽႂ် ပဵၼ်လွင်ႈဢၼ်တေလႆႈပိုင်ႈဢိင်ၵၼ်ၸူဝ်ႈၶၢဝ်း။ ပေႃႈမႄႈထုၵ်ႇလီလဵင်ႉလုၵ်ႈလူၺ်ႈၸႂ်ႁၵ်ႉ ၵူၺ်းဢမ်ႇယိပ်းၵမ်ဝႃႈ လုၵ်ႈပဵၼ်ဢုၵ်ႉၸႃႇ လုၵ်ႈပဵၼ်ၵူၼ်းဢၼ်မႃးၵွင်ႈၵၢႆႇၸုမ်းႁဝ်းၸွမ်းၽွၼ်းၵၢမ်ႇ။ သွင် ၸီႉၼႄပၼ်သဵၼ်ႈတၢင်းလီ ၼမ်လိူဝ်ငိုၼ်းၶမ်း။ လွင်ႈဢၼ်တႄႉမၼ်း တေၸွႆႈလုၵ်ႈလႆႈတႄႉတႄႉၼၼ်ႉ ဢမ်ႇၸႂ်ႈငိုၼ်းၶမ်းမဵဝ်းလဵဝ်ၵူၺ်းၵူၺ်း ပဵၼ်လွင်ႈသၢင်ႇထုၵ်ႇ လွင်ႈသိုဝ်ႈယူဝ်း လႄႈလွင်ႈႁူႉၵုင်ႇမုၼ်။ ယွၼ်ႉလွင်ႈၸိူဝ်းၼႆႉ တေၸပ်းတူဝ်လုၵ်ႈၵႂႃႇၶၢမ်ႈထိုင်ၸၢတ်ႈၼႃႈ။ သၢမ် ၸႂ်ႉတိုဝ်ႉတၢင်းပွၵ်ႈၼႆႉ သၢင်ႈၵုသူဝ်ႇမႂ်ႇ သင်ၸၢတ်ႈၵွၼ်ႇဝၼ်းလင် ယၢမ်ႈမီးဝူတ်ႈၵၢမ်ႇတေႃႇၵၼ် ၸၢတ်ႈၼႆႉ ပေႃႈမႄႈ တေၸၢင်ႈၵႄႈၶႆလူၺ်ႈ ၵၢၼ်လဵင်ႉလုၵ်ႈလူၺ်ႈတၢင်းႁၵ်ႉ လႄႈလွင်ႈပွင်ႇၸႂ် လႄႈမီးမႅတ်ႉတႃႇ။ သွၼ်ဝႃႈပဵၼ်ၵၢၼ်သၢင်ႈသဵၼ်ႈတၢင်းမႂ်ႇဢၼ်လီလိူဝ်ၵဝ်ႇ တႃႇပၼ်တွၼ်ႈတႃႇလုၵ်ႈ။ ၼိုင်ႈ ႁႂ်ႈဝူၼ်ႉထိုင်ၵုင်ႇမုၼ်ပေႃႈမႄႈ။ ၼႂ်းပုတ်ႉထသႃႇသၼႃႇမွၵ်ႇႁဝ်းဝႃႈ ထိုင်လုၵ်ႈတေမႅၵ်ႇ ပေႃႈဝႆႉမႃႇၽၢႆႇသၢႆႉ မႄႈဝႆႉႁူဝ်မႃႇၽၢႆႇၶႂႃ ပႆၵႂႃႇပေႃးၸွတ်ႇတင်းၸၢတ်ႈၵေႃႈ တေတွပ်ႇတႅၼ်းၵုင်ႇမုၼ်ပေႃႈမႄႈပႆႇမူတ်း။ ၵၢၼ်ႁူႉၸၵ်းၵုင်ႇမုၼ် ပဵၼ်ၵၢၼ်သၢင်ႈၵုသူဝ်ႇယႂ်ႇ ဢၼ်ၸပ်းတူဝ်ႁဝ်းၵႂႃႇၵူႈၸၢတ်ႈၸၢတ်ႈ။ သွင် ၶဝ်ႈၸႂ်ဝႃႈ ပေႃႈမႄႈၵေႃႈပဵၼ်မိူၼ်ၵူၼ်းၵေႃႉၼိုင်ႈ ပေႃႈမႄႈဢမ်ႇတဵမ်ထူၼ်ႈ တေမီးလူမ်းၽိတ်းပိူင်ႈ မီးၶေႃႈၵႂၢမ်းဢၼ်ၽိတ်းၸႂ်ႁဝ်းလႆႈ။ ၼၼ်ႉပဵၼ်ယွၼ်ႉပေႃႈမႄႈၵေႃႈမီးၽွၼ်းၵၢမ်ႇဢၼ်မီးၶေႃႈမၵ်းမၼ်ႈၼႂ်းၸၢတ်ႈပၢၼ် မိူဝ်ႈပွင်ႇၸႂ်ႁဝ်းတေၶႂၢင်းပၼ်လႆႈငၢႆႈၶိုၼ်ႈ။ သၢမ် ၸႂ်ႉတိုဝ်ႉတၢင်းဢၼ်ၼႆႉ တွပ်ႇတႅၼ်းၼီႈၸၢတ်ႈၵွၼ်ႇ။ သင်ၵိူတ်ႇမႃးယဝ်ႉ ငိၼ်းႁူႉဝႃႈ ပေႃႈမႄႈဢမ်ႇပွင်ႇၸႂ် ဢမ်ႇႁၵ်ႉ ဢမ်ႇလုမ်းလႃး တေပဵၼ်ၼီႈၵၢမ်ႇၵဝ်ႇ ဢၼ်ႁဝ်းယၢမ်ႈႁဵတ်းဝႆႉ မိူဝ်ႈၸၢတ်ႈၵွၼ်ႇဝၼ်းလင် လွင်ႈမေႃယိုၼ်ႉၸႂ် မေႃပွႆႇဝၢင်းၶႂၢင်းလႄႈ ယင်းႁဵတ်းပုၼ်ႈၽွၼ်းလုၵ်ႈႁႂ်ႈလီတီႈသုတ်းၵေႃႈ သွၼ်ပဵၼ်ၵၢၼ်သၢႆႈၼီႈၵၢမ်ႇၵဝ်ႇႁႂ်ႈမဝ်လူင်း။ မီးပိုၼ်းၸၢႆးဢွၼ်ႇၵေႃႉၼိုင်ႈ လဵင်ႉလူလုမ်းလႃးပေႃႈမႄႈတႃမွတ်ႇတင်းသွင် ႁွပ်ႇလုၵ်ႉႁွပ်ႇၼွၼ်းႁႃလဵင်ႉ။ မီးၵူၼ်းလၢတ်ႈဝႃႈ ပဵၼ်သင်ဢမ်ႇဢဝ်မႄႈၵႂႃႇပၼ်ပိူၼ်ႈတူၺ်းထိုင် ၸၢႆးတေလႆႈသၵ်ႉသႃႇၽွင်ႈ။ ၵူၺ်းၸၢႆးၼုမ်ႇတွပ်ႇဝႃႈ ၼီႈဢၼ်ၸဝ်ႈယၢမ်ႈလဵင်ႉၸၢႆးမႃး ထိုင်ၸၢႆးတေတွပ်ႇတႅၼ်းတင်းၸၢတ်ႈၵေႃႈ ယင်းဢမ်ႇပေႃး။ တီႈဢေႇသုတ်း ဝၼ်းမိူဝ်ႈၼႆႉ ၸၢႆးလႆႈၸႂ်ႉတိုဝ်ႉတၢင်းဢၼ်ၼႆႉ တႃႇတွပ်ႇတႅၼ်း။ ထိုင်တေလဵၵ်ႉၼွႆႉၵူၺ်း ယင်းလီလိူဝ်ဢမ်ႇႁဵတ်း။ လွင်ႈၼႆႉသွၼ်ၸႂ်ႁဝ်းဝႃႈ လွင်ႈႁူႉၵုမုၼ်ပဵၼ်ၽွၼ်းၵုသူဝ်ႇယႂ်ႇတီႈသုတ်း ဢၼ်ႁဵတ်းႁႂ်ႈၼႃႈႁိူၼ်း ဢမ်ႇၸႂ်ႈလွင်ႈၸႂ်ႉဝူတ်ႈၵၢမ်ႇမဵဝ်းလဵဝ်ၵူၺ်း ပဵၼ်တီႈသၢင်ႈၽွၼ်းၵုသူဝ်ႇမႂ်ႇသေ ပေႃႈမႄႈလႄႈလုၵ်ႈ ပဵၼ်တင်းၽူႈပၼ်တွၼ်ႈသွၼ်။ သင်ၽၢႆႇလႂ်ၵေႃႈ မေႃပွင်ႇၸႂ် ႁၼ်ၵႃႈၶၼ်ၼင်ႇၵၼ် ၼႃႈႁိူၼ်းဢၼ်တေတူၺ်းယဝ်ႉ မီးဝူတ်ႈၵၢမ်ႇ ၵေႃႈတေယဵၼ်းပဵၼ်တိုဝ်ႉတၢင်း တႃႇသၢင်ႈၽွၼ်းၵုသူဝ်ႇမႂ်ႇ လႄႈ လွင်ႈၵွင်ႈၵၢႆႇဢၼ်ပဵၼ်ၼီႈဝူတ်ႈၵၢမ်ႇ ၵေႃႈတေယဵၼ်းပဵၼ်တၢင်းႁၵ်ႉ လႄႈ လွင်ႈပွင်ႇၸႂ်ဢၼ်လိုၵ်ႉ။ မိူဝ်ႈႁဝ်းလႆႈထွမ်ႇလွင်ႈတင်းမူတ်း တေႃႇထိုင်တႃႈလဵဝ် တေႁၼ်လႆႈဝႃႈ ၵၢၼ်ၵိူတ်ႇမႃးပဵၼ်ပေႃႈမႄႈလုၵ်ႈၵၼ် ဢမ်ႇၸႂ်ႈလွင်ႈဢၼ်ဢမ်ႇသၢင်ႇထုၵ်ႇ။ ၵူႈလွင်ႈမီးၽွၼ်းၵၢမ်ႇ လႄႈ ႁႅင်းၵုသူဝ်ႇ ဢၼ်သၢၼ်ၶဝ်ႈႁႃၵၼ် ပုၼ်ႈတႃႇတေႁႂ်ႈႁဝ်းလႆႈႁဵၼ်းႁူႉမၢင်လွင်ႈ လႄႈ လႆႈသၢႆႈတႅၼ်းမၢင်လွင်ႈ လႄႈ ၵၢၼ်သၢင်ႈၵုသူဝ်ႇမႂ်ႇႁူမ်ႈၵၼ်။ လွင်ႈတႄႉ သၢမ်လွင်ႈဢၼ်ၵွင်ႈၵၢႆႇ ပေႃႈမႄႈလုၵ်ႈ ဢမ်ႇမီးၽႂ်ပဵၼ်ၸဝ်ႈၶွင်ပေႃႈမႄႈ၊ ဢမ်ႇလႆႈပဵၼ်ၸဝ်ႈၶွင်လုၵ်ႈ၊ လုၵ်ႈၵေႃႈဢမ်ႇလႆႈပဵၼ်ၸဝ်ႈၶွင်ပေႃႈမႄႈ။ ၵူႈၵေႃႉပဵၼ်ၽူႈဢွၵ်ႇၶၢဝ်းတၢင်း ဢၼ်မႃးလိုဝ်ႈၸွမ်းၵၼ်ၸူဝ်ႈၵႅပ်ႉ။ ဝၼ်းၼိုင်ႈ တေလႆႈၽၢတ်ႇၵၼ်ၵႂႃႇ၊ တေလႆႈၵႂႃႇၸွမ်းတၢင်းတူဝ်ၵဝ်ႇ။ ၵူႈလွင်ႈၵွင်ႈၵၢႆႇ ပဵၼ်တိုဝ်ႉတၢင်းတႃႇတေႁဵၼ်းႁူႉ ၼႃႈႁိူၼ်းဢၼ်ဢမ်ႇတဵမ်ထူၼ်ႈ ၵူႈလွင်ႈ တေသိူဝ်းႁိုဝ်တုၵ်ႉၶ။ လွင်ႈၸိူဝ်းၼႆႉ ပဵၼ်ၶူးဢၼ်ပႂ်ႉသွၼ်ၸႂ်ႁဝ်း ႁႂ်ႈႁဵၼ်းႁူႉ တၢင်းႁၵ်ႉ လႄႈ လွင်ႈယဵၼ်ႉၵၼ်ႈ လႄႈ လွင်ႈပွႆႇဝၢင်းၶႂၢင်းပၼ်ၵၼ်။ သၢမ်၊ ၽွၼ်းႁူႉၵုင်ႇမုၼ် ပဵၼ်ၽွၼ်းဢၼ်ယိင်ႈယႂ်ႇတီႈသုတ်း။ ၽြႃးပဵၼ်ၸဝ်ႈ ယၢမ်ႈႁေႃးဝႆႉဝႃႈ တေႁဵတ်းၽွၼ်းၵုသူဝ်ႇဢၼ်လႂ် ဢၼ်ယၢမ်ႈႁဵတ်းလူႇတၢၼ်းမႃးတင်းၼမ်ၵေႃႈ ပႆႇယိင်ႈယႂ်ႇမိူၼ်ၼင်ႇဢၼ်ႁဝ်းလုမ်းလႃးပေႃႈမႄႈ။ ယွၼ်ႉၵၢၼ်ႁူႉၵုင်ႇမုၼ် ပဵၼ်ၵၢၼ်တွပ်ႇတႅၼ်းၼီႈၵၢမ်ႇၵဝ်ႇ လႄႈ ပဵၼ်ၵၢၼ်ထၢပ်ႈၵၢမ်ႇၵုသူဝ်ႇမႂ်ႇ ဢၼ်မီးတၢင်းသိူဝ်းယိင်ႈယႂ်ႇ။ လႄႈ ယၢမ်ႈမီးၵူၼ်းထၢမ်ၸဝ်ႈရႁၢၼ်းၸဝ်ႈၼိုင်ႈဝႃႈ လွင်ႈသင်လုၵ်ႈမၢင်ၵေႃႉ ၸွင်ႇငိၼ်းႁူႉဝႃႈ မိူၼ်ဢမ်ႇလႆႈႁပ်ႉလွင်ႈတၢင်းႁၵ်ႉတီႈပေႃႈမႄႈ။ ၸဝ်ႈရႁၢၼ်းလႆႈတွပ်ႇဝႃႈ ယွၼ်ႉၸၢတ်ႈၵွၼ်ႇဝၼ်းလင် လုၵ်ႈယၢမ်ႈပွႆႇပႅတ်ႈပေႃႈမႄႈ ႁိုဝ်ႁဵတ်းႁႂ်ႈၸဝ်ႈလႆႈတိူဝ်ႉၸႂ်မႃးဢွၼ်တၢင်းၸၢတ်ႈၼႆႉ ၸွင်ႇလႆႈၵိူတ်ႇမႃးၼႂ်းၽၢင်ႁၢင်ႈ မိူၼ်တေၶၢတ်ႇတၢင်းႁၵ်ႉ။ ပုၼ်ႈတႃႇတေလႆႈႁဵၼ်းႁူႉထိုင်လွင်ႈၸဵပ်းသႅပ်ႇၼၼ်ႉၵူၺ်း။ သင်လုၵ်ႈသိုပ်ႇလိူၵ်ႈတႃႇတေႁဵတ်းႁူႉၵုင်ႇမုၼ် ဢမ်ႇၸႂ်လမ် ဢမ်ႇၵေႃႇဝူတ်ႈၵၢမ်ႇၵေႃႈ မိူၼ်ၼင်ႇဝႃႈလႆႈသၢႆႈတႅၼ်းဝူတ်ႈၵၢမ်ႇၵႂႃႇ တေပၼ်သၢႆလႅင်းၼိုင်ႈ။ သင်သူပဵၼ်လုၵ်ႈ ဢဝ်တိုဝ်ႉတၢင်းၼႆႉ ၸႂ်ႉၸၢတ်ႈပၢၼ်ႁႂ်ႈလီတီႈသုတ်းလႄႈ ႁဵတ်းလွင်ႈလီတေႃႇပေႃႈမႄႈ။ သွင်၊ သင်သူပဵၼ်ပေႃႈမႄႈ ဢဝ်တိုဝ်ႉတၢင်းၼႆႉ သင်ႇသွၼ်လုၵ်ႈလၢင်း လူၺ်ႈၸႂ်ႁၵ်ႉ မီးမဵတ်ႉတႃႇ ဢမ်ႇၸႂ်ႈလူၺ်ႈလွင်ႈတဵၵ်းတဵင်ယိပ်းၵမ်။ သၢမ်၊ သင်သူမီးလွင်ႈၸဵပ်းသႅပ်ႇ လွင်ႈၵွင်ႈၵၢႆႇၵၼ်တင်းၼႂ်းၵူၼ်းၼႂ်းၼႃႈႁိူၼ်း ၶႅၼ်းတေႃႈ ႁႂ်ႈတူၺ်းဝႃႈ ၼႆႉပဵၼ်တိုဝ်ႉတၢင်းတႃႇတေသၢႆႈတႅၼ်း လႄႈ သၢင်ႈၽွၼ်းၵၢမ်ႇမႂ်ႇ ဢၼ်ႁိူဝ်ႈလႅင်း။ လွင်ႈၵွင်ႈၵၢႆႇၶွင်ပေႃႈမႄႈလုၵ်ႈ ၼႂ်းၸၢတ်ႈၼႆႉ ဢမ်ႇလႆႈၵိုတ်းလိုဝ်ႈၼႂ်းၸၢတ်ႈၼႆႉ လူၺ်ႈလွင်ႈတၢႆလၢႆလၢႆၵူၺ်း။ ၽွၼ်းၵုသူဝ်ႇ ႁိုဝ် ၽွၼ်းၵၢမ်ႇ ဢၼ်ယၢမ်ႈႁဵတ်းႁူမ်ႈၵၼ်မႃး မၼ်းတေပဵၼ်ႁႅင်း ၸုင်ၸၼ်ႁႂ်ႈထူပ်းၺႃးၵၼ်ၼႂ်းၸၢတ်ႈၼႃႈ။ သင်ႁဝ်းၸႂ်ႉတိုဝ်ႉတၢင်းၼႆႉ သၢင်ႈၽွၼ်းၵုသူဝ်ႇ တၢင်းႁၵ်ႉ လႄႈ ၵၢၼ်ပွႆႇဝၢင်းၶွင် လႄႈ ၸၢတ်ႈၼႃႈ ႁဝ်းတေၸၢင်ႈလႆႈမႃးထူပ်းၵၼ် ၼႂ်းၽၢင်ႁၢင်ႈဢၼ်လီလိူဝ်ၵဝ်ႇ။ ၵူၺ်းသင်ႁဝ်းလိူၵ်ႈၵေႃႇဝူတ်ႈၵၢမ်ႇ ၸၢၼ်ႈၸင်း ဢမ်ႇယွမ်းၶႂၢင်းပၼ်ၵၼ် လွင်ႈၵွင်ႈၵၢႆႇၼၼ်ႉၵေႃႈ တေပၼ်ႇတူင်ႇလူၺ်ႈတၢင်းတုၵ်ႉၶ သိုပ်ႇၵႂႃႇထႅင်ႈ။ ပေႃးၸိူင်ႉၼၼ် လွင်ႈတႄႉ ဢၼ်လမ်ႇလွင်ႈတီႈသုတ်းၵေႃႈပဵၼ် ႁဝ်းဢမ်ႇလႆႈၵိူတ်ႇမႃးပဵၼ်ပေႃႈမႄႈလုၵ်ႈၵၼ် ပုၼ်ႈတႃႇတေၵေႃႇဝူတ်ႈၵၢမ်ႇၵူၺ်း။ ႁဝ်းၵိူတ်ႇမႃးပုၼ်ႈတႃႇတေပၼ်တွၼ်ႈသွၼ်ၵၼ် လႄႈ တႃႇသၢင်ႈတိုဝ်ႉတၢင်း ဢၼ်တေယၢင်ႈၶၢမ်ႈပူၼ်ႉ ဝူတ်ႈၵၢမ်ႇ။ မိူဝ်ႈပွင်ႇၸႂ်မိူၼ်ၼႆ ႁူဝ်ၸႂ်တေမဝ် လွင်ႈၽိတ်းမေႃးၼႂ်းၼႃႈႁိူၼ်းတေယွမ်းလူင်း လႄႈ လွင်ႈဢၼ်လိူဝ်ယူႇ ၵေႃႈတေပဵၼ်တၢင်းႁၵ်ႉ လႄႈ လွင်ႈမီးၸႂ်မႅတ်ႉတႃႇ လွင်ႈပွင်ႇၸႂ်ၵၼ်။ ၼႆႉပဵၼ်တွၼ်ႈသွၼ်ဢၼ်လီတီႈသုတ်း ဢၼ်ႁဝ်းပၼ်ၵၼ်လႆႈ။ တႃႇလဵဝ် ဢမ်ႇဝႃႈသူတေပဵၼ်ပေႃႈမႄႈ ႁိုဝ်ပဵၼ်လုၵ်ႈ ယွၼ်းသူးဢထိထၢၼ်ႇၼႂ်းၸႂ်ဝႃႈ ယွၼ်းႁႂ်ႈလွင်ႈၵွင်ႈၵၢႆႇၼႆႉ ပဵၼ်ၵႂႃႇလူၺ်ႈတၢင်းႁၵ်ႉ မီးမႅတ်ႉတႃႇ လႄႈ လႆႈသၢႆႈၼီႈၵၢမ်ႇၵဝ်ႇ ယဝ်ႉသူတေမဝ်ၸႂ်ၶိုၼ်ႈဢေႃႈၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းသပ်ႉသၶရၢႆႉ ၵူတ်းတိတ်းတၢမ်းပၼ်ၶျွင်ႈယူႇထုပ်ႉႁဝ်းၶႃႈသေၵမ်း။ မႂ်ႇသုင်ၶႃႈ။